ၶႃႈတေဢဝ်လိၵ်ႈပိုၼ်ၽၢဝ်ႇ မုၵ်ႉၸုမ်း RCSS လႆႈပိုၼ်ၽၢဝ်ႇဝႆႉ မိူဝ်ႈၼႂ်းဝၼ်းထီႉ 16 ၼၼ်ႉ မႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ႁွင်ႈၵၢၼ်လူင် ၽၢႆႇၵႅတ်ႇၶႄ ၼႆၶႃႈၼေႃႈ။ ႁွင်ႈၵၢၼ်လူင်ၽၢႆႇၵႅတ်ႇၶႄ မၢႆလိၵ်ႈ 06 0615 ၽ ၵ ၶ 25 ၼႆၶႃႈၼေႃႈ။ မၢႆဝၼ်းပီ ပီ 2025 4 လိူၼ် 14 ဝၼ်း ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၵေႃႈ ၵမ်းၶၢဝ်ႇတေမႃးသပ်းလႅင်းၼႄ တီႈဢၼ်ၽၢႆႇၶၢဝ်ႇ SSPP ၶဝ်သမ်ႉမႃး တီႈၵႂၢမ်းမႃးၸိူင်ႉႁိုဝ်ၼႆ ၵမ်းၶၢဝ်ႇတေမႃးၽတ်းႁေႃးၼႄၶႃႈၼေႃႈ။ ဢၼ်ၼႆႉၵေႃႈ ထိုင်ၽူႈဢွၼ်ႁူဝ် ၽူႈၵွၼ်းတပ်ႉ ၼႂ်းမုၵ်ႉၸုမ်း RCSS/SSA ၵူႈတပ်ႉတပ်ႉ ၶေႃႈၸီႉသင်ႇပႃႈၼိူဝ် မီးမႃး လွင်ႈတၢင်းတေလႆႈၵိုတ်းၽႅၼ်ၵၢၼ်ၸတ်းယိုဝ်း ၸုမ်း SSPP/SSA ၶၢဝ်းတၢင်း 10 ဝၼ်း တေႃႇ ၶၢဝ်းတၢင်း 10 ဝၼ်း ၼႆၶႃႈၼေႃႈ။ တႃႇၸွမ်းၼင်ႇ ၶေႃႈၸီႉသင်ႇ လႄႈ လွင်ႈတၢင်းမီးမႃးၼၼ်ႉ တၵ်းတေလႆႈၵိုတ်းယိုဝ်း တေဢဝ်ဝၼ်းထီႉ 16 5 လိူၼ် ပီ 2025 တေႃႇထိုင်ဝၼ်းထီႉ 25 5 လိူၼ် ပီ 2025 ၶၢဝ်းတၢင်း 10 ဝၼ်း တၵ်းတေလႆႈႁဵတ်းသၢင်ႈၸွမ်းၶေႃႈၸီႉသင်ႇ မီးမႃးၸဵမ်ထူၼ်ႈ ယွၼ်းၼွမ်းၵၼ်ၼႃႇ တဵမ်ထူၼ်ႈၵၼ်သေတႃႉ ၼိုင်ႈ ယွၼ်ႉပိူဝ်ႈၸမ်ဝၼ်းလုၵ်ႉၽိုၼ်ႉ ပိူင်ၼိုင်ႈ ယွၼ်ႉႁဝ်းတေမီးပၢင်ႁူပ်ႉထူပ်းၵိၼ်ၶဝ်ႈႁူမ်ႈမူႇၵူၼ်းလူင်ၵူႈတီႈတီႈလႄႈ ပိူင်ၼိုင်ႈ ၼႂ်းၶၢဝ်းတၢင်း 10 ဝၼ်းၼႆႉ ယူႇဝႆႉတီႈၽႂ်တီႈမၼ်း တၵ်းတေဢမ်ႇလႆႈတူင်ႉၼိုင်ၵႂႃႇႁႃယိုဝ်းပိူၼ်ႈၵူၺ်းသေ ယိုဝ်းပိူၼ်ႈ ၵူၺ်းတေလႆႈမီးၽႅၼ်ၵၢၼ်ၸတ်းၵၢၼ်ၵႅတ်ႇၶႄတူဝ်ဝႆႉ ႁႂ်ႈလွပ်ႈၶွပ်ႈတႃႇသေႇ ႁႂ်ႈလွပ်ႈၶွပ်ႈဝႆႉတႃႇသေႇ။ သွင် ၵျၢမ်ႇမႃႇ ၸိုင်ႈတႆးၼႆႉ မၼ်းႁၢင်ႈႁၢႆႉ ႁၢႆႉလူႉလႅဝ် ယဝ်ႉ ပေႃးတႆးဢမ်ႇဢုပ်ႇၵၼ် တိူင်ႇပၢင်ႇၵၼ်ၼႆၸိုင် ပုၼ်ႈတႃႇမိူဝ်းၼႃႈ ၵူၼ်းမိူင်းတႆးႁဝ်း တေလႆႈၶၢမ်ႇတၢမ်ႇၶၢဝ်းယၢဝ်းလႄႈ သင်ဝႃႈ ဝၼ်းလုၵ်ႉၽိုၼ်ႉ ပီ 2025 ပီ 68 ၼႆႉ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ႁဝ်းၶႃႈ ၸင်ႇလႆႈမီး ၽႅၼ်ႁူပ်ႉထူပ်းၵူၼ်းမိူင်း လႄႈ ၸုမ်းယိပ်းၵွင်ႈၵၢင်ႇသွင်ၸုမ်း ၸုမ်းယိပ်းၵွင်ႈၵၢင်ႇသွင်ၸုမ်း ၵေႃႈႁႂ်ႈလႆႈဢုပ်ႇၵၼ်ၼၼ်ႉယူႇယဝ်ႉ တႆးလွတ်ႈလႅဝ်း။ ၸွမ်ႁၢၼ်ၶိူဝ်းငိုၼ်း ၵႅမ်ႁူဝ်ပဝ်ႈသွင် ၽူႈပွင်ၵၢၼ်သိုၵ်း ၼိုင်ႈ ၽိုၼ်မိူၼ် ၼိုင်ႈ မုၵ်ႉၸုမ်း SSPP/SSA သွင် ဝႂ်ႁွင်ႈလုမ်း ဢၼ်ၼႆႉၵေႃႈ တေပဵၼ်မႃးၸိူင်ႉႁိုဝ်ထႅင်ႈ ဢၼ်ဝႃႈၼၼ်ႉ ပႆႇႁူႉ။ ၵူၺ်းၵႃႈ ဢၼ်ၶႃႈႁဝ်းႁူႉတႄႉ ၼႂ်းဝၼ်းမိူဝ်ႈၼႆႉ ဢၼ်ၽၢႆႇသေၼႆႉ ၽၢႆႇၶူဝ်းၶဵဝ်ၼၼ်ႉၼႆႉ ၵမ်ႈပႃႈၼမ် တေပဵၼ်ၵူၼ်းမိူင်း ၵမ်ႈပႃႈၼမ် တေပဵၼ်ၵူၼ်းမိူင်းၶႃႈ။ ၵူၺ်းၵႃႈ ႁဵတ်းသင်လႄႈ ၵူၼ်းမိူင်းသမ်ႉသေၼႆႉ ၼႂ်းမုၵ်ႉၸုမ်း SSPP လႃႇၼႆႉ ၵွပ်ႈပိူဝ်ႈဝႃႈ ဢၼ်တီႈၶဝ်ႁဵတ်းၼၼ်ႉ သမ်ႉပေႉၵိၼ်ၼိၵ်ႈၸၢၵ်ႈ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၵူၼ်းမိူင်းၼၼ်ႉ တေဢမ်ႇယဵၼ်ႇၵၼ်လႆႈၼႆလႄႈ ၸင်ႇၵွႆႈဢွၵ်ႇမႃး ပဵၼ်ၽူႈၶၢၼ်ပၢၵ်ႇ ပၼ်ပုၼ်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈၼႆ ၸင်ႇလႆႈၶတ်းၸႂ်ႁေ မႃးဢွၵ်ႇၶၢဝ်ႇလၢႆႉသူတ်း ၼိူဝ်ၾဵတ်ႉပုၵ်ႉ ၵွပ်ႈပိူဝ်ႈဝႃႈ ႁဝ်းဢမ်ႇမီးထီႇဝီႇ ႁိုဝ် ဝီႇတီႇဢူဝ်ႇ ၸိူင်ႉၼင်ႇပိူၼ်ႈၼႆလႄႈ ႁဝ်းၶႃႈၵေႃႈ ၸင်ႇလႆႈမႃး ၼင်ႈတေႃႇၼႃႈ ၾူၼ်း ႁိုဝ် ထူဝ်းရသပ်းႁဝ်းၶႃႈသေ ပိုၼ်ၽၢဝ်ႇၵႂႃႇ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပေႃးလႆႈႁူႉလႆႈႁၼ် ၼႂ်းၶၢဝ်းယၢမ်းဢၼ်ပဵၼ်တႄႉမီးတႄႉၼၼ်ႉၼႆ ပဵၼ်ၸိူင်ႉႁိုဝ်ၼႆ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ႁႂ်ႈသပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်သိုဝ်ႈယူဝ်းလႄႈ ဢၼ်ႁဵတ်းႁႂ်ႈ ပေႃႈမႄႈပီႈၼွင်ႉၵူၼ်းမိူင်း ဢုၼ်ႇၸႂ်ၸွမ်း ၼႂ်းမုၵ်ႉၸုမ်း SSPP ၼၼ်ႉၼႆ ၶႃႈႁဝ်းႁၼ်ထိုင်ဝႃႈ လီလႆႈၶတ်းၸႂ်ၸိူင်ႉၼႆၶႃႈ။ ၵမ်းၼႆႉ ပေႃးဝႃႈ ႁဝ်းၶႃႈလၢတ်ႈၽၢႆႇ RCSS လီၼႆ သူၸဝ်ႈၵေႃႈ သမ်ႉတေၸင်းၵူၼ်းမိူင်းထႅင်ႈ။ ပေႃးဝႃႈ ၵူၼ်းမိူင်းလၢတ်ႈဝႃႈ ၽၢႆႇသူလီၼႆ သမ်ႉပေႉၵိၼ်ႁဝ်းၶႃႈယူႇတႄႉတႄႉၼႆ ႁဝ်းၶႃႈတေဢဝ်ဢီႈသင်မႃးလၢတ်ႈဝႃႈ မၼ်းလီၶႃႈလႃႇ၊ မၼ်းလီတီႈလႂ်လႄႈ ႁဝ်းလူဝ်ႇလႆႈယုၵ်ႉယွင်ႈၶႃႈလႃႇ။ ဢၼ်ၼႆႉၶႃႈ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ၵွပ်ႈသင်၊ ၼိုင်ႈ ၵွပ်ႈပိူဝ်ႈဝႃႈ ၵဵပ်းသိုၵ်းဢမ်ႇၸႂ်ႈၶိင်ႇ ဢမ်ႇၸႂ်ႈဢသၢၵ်ႈတၢၼ်ႇ တီႈလႆႈႁဵတ်းသိုၵ်းလႄႈဢဝ်။ သွင် လွင်ႈၵဵပ်းၶွၼ်ႇယွၼ်းငိုၼ်းၵူၼ်းမိူင်း ဢမ်ႇတူႇဢမ်ႇတၢၼ်ႇ။ သၢမ် လွင်ႈမိူၵ်ႈမႆႈ တႃႇတေလႆႈသိုၵ်းမႃးၼၼ်ႉ ပိူၼ်ႈၶႂ်ႈတုၵ်ႉၶ ယၢပ်ႇၽိုတ်ႇၸိူင်ႉႁိုဝ်ၵေႃႈ တိုၼ်းတေလႆႈ။ ဢၼ်ၼႆႉ မၼ်းပဵၼ်လွင်ႈတၢင်းမႆႈ ပုၼ်ႈတႃႇၵူၼ်းမိူင်းတႄႉတႄႉလႄႈ ၶႃႈႁဝ်းၸၢႆးဝၼ်း ၸင်ႇလႆႈဢွၵ်ႇမႃးပဵၼ်သဵင် ပဵၼ်သူပ်းပဵၼ်သဵင် တႅၼ်းပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဢမ်ႇႁတ်းလၢတ်ႈ ဢၼ်ယူႇဝႆႉတီႈၼႂ်းလပ်းသိင်ႇသေ ၸင်ႇမိုၼ်းတႃႁၼ်တီႈလႅင်းၼၼ်ႉ လႆႈပိုင်ႈဢိင်ၵူၼ်းဢွၵ်ႇၶၢဝ်ႇ ၸိူဝ်းၼႆႉသေ ႁႂ်ႈဢွၵ်ႇပၼ် ႁႂ်ႈၵူၼ်းတင်းၵမ်ႇၽႃႇၼႆႉ ပေႃးလႆႈႁူႉလႆႈႁၼ် ဢၼ်ၼႆႉၶႃႈၼႃႇ။ ပေႃးဝႃႈ ၵူၼ်းဢၼ်ပဵၼ်ၽၢႆႇၶၢဝ်ႇ ဢၼ်တီႈလၢတ်ႈၽၢႆႇသႄႉၼႄးလႄႈ ဢမ်ႇမီးလွင်ႈမူၼ်ႉမႄးၼၼ်ႉ ၼိုင်ႈ ၵူၼ်းမိူင်းဢၼ်ဢွၵ်ႇၶၢဝ်ႇၼၼ်ႉ တေသႄႉၼႄးမုၵ်ႉၸုမ်း SSPP။ ၵူၺ်းၵႃႈ SSPP ပဵၼ်သိုၵ်း ၵူၺ်းၵႃႈ ဢမ်ႇမီးလွင်ႈမူၼ်ႉမႄးပၼ်တႃႇၵူၼ်းမိူင်း။ ဢၼ်ၼႆႉလႄႈ မၼ်းၸင်ႇဝႃႈ ယိုတ်ႈယၢဝ်းသၢဝ်းၵႂႃႇတၢင်းၼႃႈတိၵ်းတိၵ်း တႃႇတေၵိုတ်းလိုဝ်ႈလႆႈၼၼ်ႉ မၼ်းဢမ်ႇပႆႇႁၼ်တီႈမၼ်းၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ တီႈၶႃႈႁဝ်းဢွၵ်ႇမႃးတူၺ်းငဝ်းလၢႆး ဢၼ်ပဵၼ်တႄႉမီးတႄႉယူႇ ၼႂ်းဝၼ်းမိူဝ်ႈၼႆႉ တႆးႁဝ်းၶႃႈတႄႉ ၶႂ်ႈႁႂ်ႈ တပ်ႉသိုၵ်းႁဝ်းၶႃႈၼၼ်ႉ မီးၸုမ်းလဵဝ်၊ ၶႂ်ႈႁႂ်ႈတပ်ႉသိုၵ်းႁဝ်းၶႃႈၼၼ်ႉ တူၺ်းၼႃႈၵၼ်၊ ၶႂ်ႈႁႂ်ႈတပ်ႉသိုၵ်းၼၼ်ႉ ဢွၼ်ႁူဝ်ပေႃႈမႄႈပီႈၼွင်ႉၵူၼ်းမိူင်း ၶတ်းၸႂ်တႃႇၵႂႃႇတၢင်းၼႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးယူႇၼႂ်းၼႃႈတီႈၶူဝ်းၶဵဝ်ၵေႃႈ တေလႆႈၵႂႃႇႁဵတ်းသိုၵ်းၶူဝ်းၶဵဝ်ဢႃႈ၊ ပေႃးၵႂႃႇႁဵတ်းသိုၵ်းၶူဝ်းလၢႆးၵေႃႈ သမ်ႉတေလႆႈ ပီႈၼွင်ႉၸိူဝ်ႉၶိူဝ်းမၼ်းၵေႃႈ တေလႆႈၺႃးတၢမ်ႇဢႃႈ၊ တေလႆႈထုၵ်ႇမတ်ႉဢႃႈ၊ တေလႆႈၽဝ်ႁိူၼ်းပိူၼ်ႈဝႃႈ။ ႁဵတ်းၸိူင်ႉၼႆၼႆႉ မၼ်းပႆႇၵိုင်ႇတၢၼ်ႇလီပဵၼ်တပ်ႉသိုၵ်းၶႃႈ။ ယဝ်ႉၵေႃႈ ဢမ်ႇတၵ်းၵိုင်ႇတၢၼ်ႇလီလႆႈႁဵတ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈဝႃႈ ႁဵတ်းသိုၵ်းၶူဝ်းၶဵဝ်ၵေႃႈပဵၼ်တႆး၊ ႁဵတ်းသိုၵ်းၶူဝ်းလၢႆးၵေႃႈပဵၼ်တႆး။ ပေႃးၸိူင်ႉၼႆ ၶူဝ်းလၢႆးၵႂႃႇၽဝ်ႁိူၼ်း ပေႃႈမႄႈပီႈၼွင်ႉၸိူဝ်ႉၶိူဝ်းသိုၵ်းၶူဝ်းၶဵဝ်ၵေႃႈၽိတ်းဢႃႈ။ ၵမ်းၼႆႉ ဢၼ်ပဵၼ်သိုၵ်းၶူဝ်းၶဵဝ်ၵႂႃႇၽဝ်ပႅတ်ႈ ႁိူၼ်းယေးပေႃႈမႄႈပီႈၼွင်ႉၸိူဝ်ႉၶိူဝ်းသိုၵ်းၶူဝ်းလၢႆးၵေႃႈ တိုၼ်းၽိတ်းဢႃႈ။ ၵမ်းၼႆႉ ႁဝ်းၶိုၼ်းမႃးထတ်းတူၺ်းဝႃႈ သိုၵ်းၶူဝ်းလၢႆးၼႆႉ ဢၼ်ယၢမ်ႈၵႂႃႇၽဝ်ပႅတ်ႈႁိူၼ်းပီႈၼွင်ႉသိုၵ်းၶူဝ်းၶဵဝ်ၼၼ်ႉ မီးတီႈလႂ် ၸႄႈဝဵင်းလႂ်ၼႆ ဢၼ်ႁူႉတႄႉတႄႉတေႃးတေႃးၼၼ်ႉ လၢတ်ႈမႃးပၼ်ၶႃႈႁဝ်းၸၢႆးဝၼ်း ဢမ်ႇႁတ်းလၢတ်ႈ။ ၽႂ်ဢမ်ႇႁတ်းလၢတ်ႈ ၶႃႈႁဝ်းတေၵေႃႉလၢတ်ႈ။ ၵမ်းၼႆႉ ဢၼ်တီႈႁဝ်းၶႃႈႁူႉလႄႈ ဢၼ်ၵူၼ်းမိူင်းပၼ်ၶၢဝ်ႇႁိုဝ် ဢမ်ႇၼၼ် လုၵ်ႈသိုၵ်းႁၢၼ် ဢၼ်ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ယူႇဝႆႉၼႂ်းမုၵ်ႉၸုမ်း SSPP လၢတ်ႈပၼ်မႃးၸိူဝ်းၼၼ်ႉ မၼ်းသမ်ႉပဵၼ်ၽၢႆႇ SSPP ႁဝ်းၶႃႈလၢႆလၢႆလႄႈ တႃႇတေၶိုၼ်းၵႂႃႇယုၵ်ႉယွင်ႈ ဢဝ်ၵုင်ႇမုၼ်မႃးတၢင်ႇဝႆႉၼိူဝ်ႁူဝ်ၼၼ်ႉ ၵဝ်ၶႃႈၵိုတ်းလိုဝ်ႈဝႆႉၵွၼ်ႇ လွင်ႈၸိူဝ်းၼႆႉ။ ပေႃးဝႃႈႁဝ်းၶႃႈလၢတ်ႈၵႂႃႇသမ်ႉဝႃႈ ႁဝ်းၶႃႈၸိူဝ်းၼႆႉပဵၼ်ၵူၼ်းၽိတ်းဢိူဝ်ႈ၊ သမ်ႉမိူဝ်းထၢမ်ႁႃတီႉၺွပ်း ပေႃႈမႄႈပီႈၼွင်ႉၸိူဝ်ႉၶိူဝ်းႁဝ်းဢိူဝ်ႈ၊ သမ်ႉမိူဝ်းထၢမ်ႁႃၽဝ်ႁိူၼ်းၽဝ်ယေးႁဝ်းဢိူဝ်ႈ ဢၼ်ဝႃႈၼၼ်ႉ။ ၵူၼ်းလူင်ၸၼ်ႉပႃႈၼိူဝ် ပေႃးၶႂ်ႈလႆႈလွင်ႈၽွမ်ႉႁူမ်ႈတႄႉတႄႉၼႆ ဢၼ်တႅမ်ႈၶၢဝ်ႇတၢင်ႇၶၢဝ်ႇ သႂ်ႇႁၢႆႉပၢႆႉသီၵူၼ်းမိူင်းၶႆးလႄႈ ၸုမ်းၶူဝ်းလၢႆး RCSS ၼႆႉ ၼႂ်းမုၵ်ႉၸုမ်းၶူဝ်းၶဵဝ် တေပဵၼ်သိုၵ်းၵမ်ႈၼမ်ၶႃႈ။ ၵူၼ်းမိူင်းၼၼ်ႉတေဢမ်ႇမီးၼႃႇ၊ ၵူၼ်းမိူင်းတေဢမ်ႇမီး။ ၵူၼ်းသိုၵ်းဢၼ်မႃးႁဵတ်းၽဵတ်ႉႁေ ႁႃလႃႇၸုမ်းၶူဝ်းလၢႆးလႄႈ ၸုမ်းၵူၼ်းမိူင်းထႆးယူႇၼႆႉၼႆႉ ၵဝ်ၶႃႈႁၼ်ဢၢႆႈလွႆၶေႃၵေႃႉလဵဝ်။ ဢၢႆႈလွႆၶေႃၼႆႉ ၵွပ်ႈသင်လႄႈ မၼ်းဢမ်ႇၸၢင်ႈႁဵတ်း မၼ်းဢမ်ႇၸၢင်ႈႁဵတ်းၽဵတ်ႉပွမ် ဢၼ်ဝႃႈၼၼ်ႉၸႂ်ႈ။ မၼ်းႁဵတ်းၽဵတ်ႉပွမ်ၼႆႉ လၢႆဢၼ်ၼႃႇၶႃႈၼႃႇ။ မၼ်းႁဵတ်းၽဵတ်ႉပွမ်ၼႆႉ မီးလၢႆဢၼ်ၼႃႇ၊ ဢၼ်ၵႂႃႇႁႃလႃႇ ဢၼ်ၵႂႃႇႁႃဝႃႈႁင်းပိူၼ်ႈ ၸိူင်ႉၼၼ်ၸိူင်ႉၼႆၼႃႇ ၼမ်ၼႃႇၶႃႈ။ ဢၢႆႈလွႆၶေႃၼႆႉၵေႃႈ ၵူၺ်းၵႃႈ ၽဵတ်ႉလၢၵ်ႇလၢၵ်ႇမၼ်း တေဢဝ်ဢၢႆႈတႆးဢွၼ်ႇလွႆၶေႃၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ ၸၢႆးတွင်းၵဵင်းတုင် ဢၼ်ဝႃႈၵေႃႈ ပဵၼ်ၽဵတ်ႉပွမ် ဢၢႆႈလွႆၶေႃၼႃႇ။ မၼ်းပဵၼ်ၸိူင်ႉၼႆမႃးတိၵ်းတိၵ်းလႄႈ တႃႇတေဝႃႈ ႁႂ်ႈၵူၼ်းမိူင်းၵိုတ်းလိုဝ်ႈလွင်ႈသႄႉၼႄး ႁႂ်ႈၵူၼ်းမိူင်း ဢမ်ႇၼႄးၶူဝ်းၶဵဝ် ဝႃႈၼၼ် မၼ်းတေဢမ်ႇပဵၼ်လႆႈၶႃႈ။ ၵွပ်ႈပိူဝ်ႈသိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼၼ်ႉ တင်းၶႂ်ႈႁၼ်တူဝ်ဢၢႆႈလွႆၶေႃးၵွၼ်ႇဢေႃႈ မၢင်ၼႃႈတီႈၼႆႉ။ ၵူၺ်းၵႃႈ မၢင်ၼႃႈတီႈၼၼ်ႉ သမ်ႉလႆႈၵူဝ်ဢႃႇၼႃႇၸဝ်ႈသူႉ သမ်ႉလႆႈၵူဝ်ဢႃႇၼႃႇ ဢၼ်ပဵၼ်လုၵ်ႈၼွင်ႉတပႄးဢၢႆႈလွႆၶေႃး ဢၼ်မီးဝႆႉယူႇတီႈဝၢၼ်ႈႁႆးၼၼ်ႉၵေႃႈ ပိူင်ၼိုင်ႈ။ ပေႃးဝႃႈမၼ်းဢွၵ်ႇတၢင်းၼႆၸိုင် မၼ်းတေဢမ်ႇႁတ်းပျႃးတူဝ်၊ ပေႃးဝႃႈမၼ်းဢွၵ်ႇတၢင်းယဝ်ႉ မၼ်းတေထၢႆႇဝီႇတီႇဢူဝ်ႇ ႁိုဝ် ပျႄး ပေႃႉပုင်ႇဝႆႉၸိူင်ႉၼၼ်ႁေ ပေႃးမၼ်းမိူဝ်းၶိုၼ်းထိုင်ဝၢၼ်ႈႁႆးယဝ်ႉၼႆ မၼ်းၸင်ႇၵွႆႈဢဝ်တၢင်ႇလူင်းၸိူင်ႉၼၼ်ၵူၺ်း။ ၼႃႈသိုၵ်းၵူႈၼႃႈသိုၵ်း ဢၼ်ယူႇမိူင်းတႆးပွတ်းၸၢၼ်းၼၼ်ႉ ၶႂ်ႈႁူပ်ႉၺႃးဢၢႆႈလွႆၶေႃးၵႄႈ ဝၢင်းၼႃႈသိုၵ်းၼၼ်ႉၶႃႈၼႃႈ။ ၵူၺ်းၵႃႈ ၵဝ်ၶႃႈတေဢမ်ႇလၢတ်ႈဝႃႈပဵၼ်တွၼ်ႈလႂ်။ ပေႃးဝႃႈမၼ်းလူင်းၼႃႈသိုၵ်းပွတ်းၼၼ်ႉၼႆ ယႃႇပေဝႃႈသိုၵ်းၶူဝ်းလၢႆးၶႃႈ၊ သိုၵ်းၶူဝ်းၶဵဝ်ႁဝ်းၵေႃႈ တေၵဵပ်းပႅတ်ႈလႆႈဢေႃႈ ၼႃႈ။ ၵူၺ်းၵႃႈ ပေႃးမၼ်းၵႂႃႇၼႆ မၼ်းလႆႈဢမ်ႇႁတ်းတၵ်ႉသဵင်ၶႃႈ၊ ၵႂႃႇငဵပ်ႈငဵပ်ႈ ၵႂႃႇငဵပ်ႈငဵပ်ႈ မၼ်းဝႃႈလူင်းပိုၼ်ႉတီႈ တေတူၺ်းလွင်ႈထုၵ်ႇမႅၼ်ႈ လွင်ႈၸိူဝ်းၸႂ်ႉ။ ပေႃးပိူၼ်ႈပေႉၵိၼ်ၵူၼ်းမိူင်း မၼ်းယုမ်ႉၶႃႈ။ ပေႃးပိူၼ်ႈႁဵတ်းလီတေႃႇၵူၼ်းမိူင်း မၼ်းၼႃႈယိၵ်ႇၼႃႈငေႃး မၼ်းၼႃႈမိူၼ်သူၼ်တိၼ်ၶႃႈ ဢၢႆႈလွႆၶေႃး။ ပီႈၼွင်ႉၶဝ်ပႆႇႁူႉၶႃႈယူႇလွင်ႈၼႆႉ။ ၵမ်းၼႆႉသမ်ႉဝႃႈ ၽၢႆႇမိူင်းတႆးပွတ်းၸၢၼ်းၼႆႉ ႁဵတ်းၸိူင်ႉႁိုဝ်လႃႇၼႆ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၽၢႆႇၶၢဝ်ႇ SSPP ဢၢႆႈလူင်ဝၢၼ်ႈၼွင်သီႇပေႃႉၼၼ်ႉ မႃးတႅမ်ႈလၢတ်ႈဝႃႈ တၢင်းႁဵတ်းၶူဝ်းလၢႆးၼႆႉ ၵိုတ်းတိုၵ်းတႃႇ 10 ဝၼ်းၵူၺ်း တႃႇတေဢမ်ႇတိုၵ်း SSPP ႁဝ်းၼၼ်ႉဝၼ်း။ သူလူင်းမႃးႁႃတၢႆႁႃႉ မိူင်းတႆးပွတ်းၸၢၼ်း မိူင်းတႆးပွတ်းႁွင်ႇ ဢၼ်ပိူၼ်ႈလူဝ်ႇၵူၼ်းတႃႇတေႁႄႉၵင်ႈထူၼ်ႈယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ် RCSS ဢမ်ႇတိုၵ်းသူၵူႈဝၼ်း ဢမ်ႇလမ်းၼႃႈႁူဝ်သူၵူႈဝၼ်းၼၼ်ႉၵေႃႈ မၼ်းပဵၼ်ၵုသူဝ်ႇသူယဝ်ႉဢႃႈ ၼႃႈ၊ မၼ်းပဵၼ်ၵုသူဝ်ႇသူယဝ်ႉ။ ၵူၺ်းၵႃႈ ၽၢႆႇၶၢဝ်ႇသူသမ်ႉမႃးဝႃႈ ၸိူင်ႉၼၼ် ၸိူင်ႉၼႆ ယူႇတိၵ်းတိၵ်းၼၼ်ႉတႄႉ ၵဝ်ၶႃႈဝူၼ်ႉဝႃႈ လွၵ်းလၢႆးပၢႆးဝူၼ်ႉ ၵူၼ်းၸၼ်ႉတႅမ်ႇ ၼႂ်းမုၵ်ႉၸုမ်းသူၼၼ်ႉ မၼ်းတိုၵ်ႉၼမ်ၶႃႈဢေႃႈ ၼႃႈ။ ပေႃးဝႃႈ ၵူၼ်းၸၼ်ႉတႅမ်ႇ ၼႂ်းမုၵ်ႉၸုမ်းသူၼၼ်ႉ တိုၵ်ႉၼမ် ပေႃးၼႆၸိုင် တႃႇဝႃႈ တႃႇတေႁဵတ်းလႆႈ ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇၼၼ်ႉ ယႃႇပေဝူၼ်ႉၶႃႈ၊ ယႃႇပေဝူၼ်ႉ။ လူဝ်ႇလႆႈႁဵတ်းၸၢတ်ႈပၢၼ်ၶီႈၶႃႈပိူၼ်ႈလႄႈ ထွမ်ႇၶေႃႈၸီႉသင်ႇပိူၼ်ႈၼၼ်ႉၵူၺ်း။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်း ၽႂ်မၼ်းၶႃႈ။ ပေႃးဝႃႈ ငဝ်းလၢႆးဢၼ်ပဵၼ်တႄႉမီးတႄႉၼၼ်ႉၼႆ ပေႃးႁဝ်းထၢမ်ၵႂႃႇတႄႉဝႃႈ တီႈၼႆႈပဵၼ်ၸိူင်ႉႁိုဝ် တီႈၼႆႈပဵၼ်ၸိူင်ႉႁိုဝ် ဢမ်ႇႁူႉၶႃႈ။ ၵူၺ်းၵႃႈ ပေႃးႁဝ်းၶႃႈလၢတ်ႈၵႂႃႇ သမ်ႉဝႃႈႁဝ်းၶႃႈသႄႉၼႄးၶဝ်။ ဢၼ်လၢတ်ႈၵမ်ႈပႃႈၼမ်ဝႃႈ သိုၵ်းၶူဝ်းလၢႆးပေႉၵိၼ်ၵူၼ်းမိူင်းတီႈၼၼ်ႈ ၼိၵ်ႈၸႃးၵူၼ်းမိူင်းတီႈၼႆႈ ဝၼ်းထီႉၵႃႈႁိုဝ် လိူၼ်လႂ် ၶၢဝ်းယၢမ်းလႂ် ဢၼ်ၼႆႉဢမ်ႇတွပ်ႇလႆႈၶႃႈ။ ၵူၺ်းၵႃႈ ပေႃးဝႃႈသိုၵ်းၶူဝ်းၶဵဝ် SSPP ႁဵတ်းပေႃးၼႆၸိုင် ႁဵတ်းသင်လႄႈ ၶၢဝ်းယၢမ်း ၶိင်ႇ ၵူၼ်းႁဵတ်း မီးလၢႆၵေႃႉၼႆႉ ႁဵတ်းသင်လႄႈ မၼ်းတႅတ်ႈတေႃးလႃႇ။ ၵဝ်ၶႃႈတေလၢတ်ႈၼႆႉ ၼိုင်ႈ ၵူၼ်းၼႂ်းမုၵ်ႉၸုမ်း ၵူၼ်းၼႂ်းမုၵ်ႉၸုမ်း ပဵၼ်ၵေႃႉႁူႉႁၼ်ၵၼ်သေ ၵေႃႉၵႂႃႇႁဵတ်း ၵေႃႉၵႂႃႇႁၢင်ႈမၢၵ်ႇ ၵၢင်မၢၵ်ႇ သွတ်ႇမၢၵ်ႇသႂ်ႇၵၼ်ၵူၺ်း။ ပေႃးဝႃႈၸင်းၵေႃႉလႂ် ႁႂ်ႈၵေႃႉၼၼ်ႉဢွၵ်ႇတူတ်ႇ ၵူတ်ႇထတ်း မိူၼ်ၸိူင်ႉဝႃႈ ၼႂ်းမုၵ်ႉၸုမ်းၼႆႉ ၵႂၢမ်းဢၼ်ၼႆႉ မၼ်းၶႂ်ႈၶႅင်ဝႆႉ မၼ်းၶႂ်ႈမီးတၢၼ်းလိၵ်ႈဝႆႉ။ ထႅင်ႈၸုမ်းၼိုင်ႈ ဢၼ်ပဵၼ်ၽၢႆႇမုၵ်ႉၸုမ်းၶူဝ်းၶဵဝ်ၵၼ်ၼႃႇ ထႅင်ႈၸုမ်းၼိုင်ႈ ပဵၼ်ၵေႃႉၵႂႃႇၵၢင်မၢၵ်ႇႁၢင်ႈမၢၵ်ႇဝႆႉႁေ ၵမ်းၼႆႉ ၵေႃႉဢၼ်ၶဝ်ၸင်းၼၼ်ႉ တေႁႂ်ႈပဵၼ်ၵေႃႉၵႂႃႇထတ်းသၢင်လႄႈ ၵူတ်ႇထတ်းတီႈ ဢၼ်ၶဝ်ႁၢင်ႈမၢၵ်ႇၵၢင်မၢၵ်ႇၼၼ်ႉ။ ဢၼ်ၼႆႉလႄႈ ၵၢဝ်ႇၼႄးၸုမ်း RCSS ယူႇ ဝၼ်းဝၼ်းၶိုၼ်းၶိုၼ်းၵၼ်ၼႆႉ။ ၵူၺ်းၵႃႈ လွၵ်းလၢႆးၽႅၼ်ၵၢၼ်ၶဝ်ၼၼ်ႉ ႁဵတ်းၸိူင်ႉၼႆၵူၺ်း။ သင်ဝႃႈမၼ်းၵႂႃႇၽႃႇၺႃးလႄႈ မၼ်းတၢႆၵေႃႈ မၼ်းမူတ်းသဵၼ်ႈၼၢမ် ဢၼ်တေပဵၼ်ၵၢင်ပႃၼၼ်ႉ ပႂ်ႉၶၢင်ၶေႃးၶဝ်ဝႆႉၼၼ်ႉ ထႅင်ႈၼိုင်ႈၵေႃႉ။ ဢၼ်ၼႆႉၶဝ် ၽႅၼ်ၵၢၼ်ၶဝ် ၼႂ်းဝၼ်းမိူဝ်ႈၼႆႉ။ ယႃႇပေဝႃႈသင်ၶႃႈလႃႈ ၵူၼ်းၼႂ်းမုၵ်ႉၸုမ်းၶူဝ်းၶဵဝ် ၼႂ်းဝၼ်းမိူဝ်ႈၼႆႉၶႃႈၼႃႈ ၶဝ်ၼင်ႇၵၼ်ၵေႃႈ ဢမ်ႇမႅၼ်ႈၵၼ်ၶႃႈ။ ၽၢႆႇၼိုင်ႈ ၶႂ်ႈဢဝ်ႁူမ်ႇလူမ်ႈပတ်း ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇၶႂ်ႈမိူၵ်ႈတေႃႇၵူၼ်းမိူင်း။ ထႅင်ႈၽၢႆႇၼိုင်ႈသမ်ႉ ၶႂ်ႈဢဝ်ဢႃႇၼႃႇၼၼ်ႉ ႁႃၵိၼ်ၼိူဝ်လင်ၵူၼ်းမိူင်း။ ဢၼ်ၼႆႉ မၼ်းၶႂ်ႈမီးသွင်ၽၢၵ်ႇၶၢင်ႈဝႆႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ၽူႈဢွၼ်ႁူဝ်ၵူႈၵေႃႉၵေႃႉၼၼ်ႉ တေလႆႈထွမ်ႇၶေႃႈၸီႉသင်ႇ တီႈၸဝ်ႈၸွမ်မိူင်းၵေႃႉလဵဝ်။ ၸဝ်ႈၸွမ်မိူင်းၼႆႉသမ်ႉ ဢမ်ႇၸႂ်ႈတႆး သမ်ႉပဵၼ်ဝႃႉ။ ၵမ်းၼႆႉ ဢၼ်ဢွၵ်ႇမႃးလၢတ်ႈၼၼ်ႉၵေႃႈ မိူၼ်တင်းဝႃႈ ၸဝ်ႈၸွမ်မိူင်းၼႆႉ ၶႂ်ႈႁၵ်းၼႃႈၶဝ် ဢဝ်မႃးႁဵတ်းတၢင်ႇၼင်ႈပႅတ်ႈ ၸိူင်ႉၼၼ်ၵူၺ်းၼႃႇ။ ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်းၶူဝ်းၶဵဝ် ၼႂ်းဝၼ်းမိူဝ်ႈၼႆႉ ၵူၺ်းၵႃႈ ၶဝ်ပႆႇပွင်ႇၸႂ်ၵႃႈၼႆႉ။ ၶဝ်တိုၵ်ႉဝူၼ်ႉဝႃႈၶဝ်လႅတ်း ၶဝ်တိုၵ်ႉဝူၼ်ႉဝႃႈၶဝ်ၵတ်ႉၶႅၼ်ႇ ၶဝ်တိုၵ်ႉဝူၼ်ႉဝႃႈ လွၵ်းလၢႆးပၢႆးဝူၼ်ႉၶဝ်ၼၼ်ႉ တိုၵ်ႉတေလုၵ်ႉၽိုၼ်ႉလႆႈၸုမ်းၸဝ်ႈၸွမ်မိူင်းယူႇၼႆ။ ဢၼ်ၼႆႉမၼ်းတိုၵ်ႉၼွၼ်းၽၼ်ၵူၺ်းၶႃႈၼႃႇ မၼ်းၼွၼ်းၽၼ်ၵူၺ်း။ ၵမ်းၼႆႉ ဢၼ်တႃႇတေႁဵတ်းႁႂ်ႈၸုမ်း RCSS တႃႇတေပိုတ်ႇပၢင်တိုၵ်းၸူး RCSS ၼၼ်ႉ ၽၢႆႇ SSPP ၼႆႉ တိုၼ်းဢမ်ႇယွမ်းႁပ်ႉလႆႈ ႁႂ်ႈ RCSS ၶိုၼ်းၵႂႃႇပဵၼ်ၸႂ်ၵၼ်တင်းၶူဝ်းၶဵဝ်ၼႆႉ ၼႂ်းဝၼ်းမိူဝ်ႈၼႆႉ ဢမ်ႇပဵၼ်လႆႈ။ ၵူၺ်းၵႃႈ ဢၼ်ပဵၼ်လႆႈၼႆႉ မၼ်းဢမ်ႇပဵၼ်လႆႈတင်းမူတ်းသေတႃႉ ႁႂ်ႈမၼ်း ၼႂ်းႁူဝ်ပၢၵ်ႇပိူဝ်ႇသႅၼ်ႉၼၼ်ႉ ႁႂ်ႈမၼ်းမီးႁေ 60%၊ 40% ၼၼ်ႉ ဢမ်ႇပဵၼ်ၵေႃႈယဝ်ႉၶဝ်။ ႁႂ်ႈၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈ ပွင်ႇၸႂ်ၸိူင်ႉၼႆၵေႃႈလီဢႃႈ။ ၼႂ်းႁူဝ်ပၢၵ်ႇပိူဝ်ႇသႅၼ်ႉၼႆႉ မၼ်းမီးယူႇ ၵူၼ်းႁဝ်းမီးယူႇ 2000 မီးယူႇ 2000။ ၵမ်းၼႆႉ ဢၼ်မႃးႁူမ်ႈႁွမ်းၸွမ်း RCSS ၼႆႉ တေမီးယူႇမွၵ်ႈ 1600၊ ထႅင်ႈ 400 ၵေႃႉၼၼ်ႉ ပွႆႇမၼ်းၶႃႈ။ မီးလွင်ႈသင် ပၼ်ပိူၼ်ႈၸႂ်ႉၵိၼ်လၢႆ ပၼ်ပိူၼ်ႈႁႅမ်တၢႆပႅတ်ႈလဵၼ်ႈလဵၼ်ႈၼႆႉ ဢၼ်ၼႆႉတေလီၶဝ်။ ပေႃးတေပႂ်ႉႁႂ်ႈမၼ်းမႃးတင်းမူတ်း ပေႃးၼႆၸိုင် မိူၼ်ၸိူင်ႉၼင်ႇ ဢၢႆႈၽူင်းႁၢၼ် သလေႃးမေႃးတေႃး ဢမ်ႇမႃးၶႃႈ၊ သႅင်ဝႃႉ ဢမ်ႇမႃးၶႃႈ၊ သႅင်ၽႃႉ ဢမ်ႇမႃးၶႃႈၼႃႇ၊ ၶဝ်ၸိူဝ်းၼႆႉဢမ်ႇမႃး။ ယဝ်ႉၵေႃႈ ၶိင်းယႃႉႁူဝ်လဵၵ်း ယူႇဝႆႉတီႈမိူင်းၵိုင်၊ ၶိင်းမွင်ႇၼူၵ်ႉၶဵဝ် ယူႇဝႆႉတီႈၼႂ်းၸႄႈဝဵင်းမိူင်းၵိုင် လႄႈ ၵေးသီး ဢၼ်ၼႆႉ တိုၼ်းမႃးၶႃႈၼႃႇ တိုၼ်းမႃး။ ႁဵတ်းၸိူင်ႉၼၼ်ယဝ်ႉၵေႃႈ ၵမ်းၼႆႉ မိူၼ်ၸိူင်ႉၼင်ႇ လုၵ်ႈၸၢႆးလူင်ၸဝ်ႈပၢင်ႇၾႃႉၼႆႉ သမ်ႉယူႇဝႆႉၵတ်းၵတ်းယဵၼ်ယဵၼ်ၶႃႈ ၼႂ်းဝၼ်းၼႆႉ။ ၵူၺ်းၵႃႈ လုၵ်ႈၸၢႆးၸဝ်ႈပၢင်ႇၾႃႉၼႆႉ မၼ်းယူႇဝႆႉ မႃးၼႂ်းမိူင်းတႆးပွတ်းႁွင်ႇဢေႃႈ မိူဝ်ႈလဵဝ်ၼႆႉ သမ်ႉမႃးယူႇဝႆႉတီႈမိူင်းလႃးၶဝ် ၵိုတ်းဝႆႉလုၵ်ႈၼွင်ႉတပႄးႁေ ၵႂႃႇၵႂႃႇမႃးမႃးၸိူင်ႉၼၼ်ဝႆႉ။ ပေႃးၶိင်ႇငူပ်ႉငီႇလီယဝ်ႉ ဢမ်ႇသုၵ်ႉသၵ်ႉသင် မၼ်းၸဝ်ႈၵေႃႈတေမိူဝ်းၶိုၼ်းထုင်ႉမႃး ၵႅပ်ႉၵမ်းၼိုင်ႈ။ ပေႃးဝႃႈမၼ်းသုၵ်ႉသၵ်ႉမႃး မၼ်းၵေႃႈလၼ်ႇၶိုၼ်းၶဝ်ႈမႃးမိူင်းလႃးၶိုၼ်းၼႃႇ။ ဢၼ်ၼႆႉသွင်ၸိူဝ်းၼႆႉ တႃႇတေႁူမ်ႇလူမ်ႈ တႃႇတေဢဝ်ႁႂ်ႈၵူၼ်းမိူင်းမီးႁႅင်းၸႂ်ၼၼ်ႉ ၸွင်ႇတေပဵၼ်လႆႈၶႃႈၼႆ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းႁူဝ်ပၢၵ်ႇၼၼ်ႉ မႃး 60% ၵူၺ်းၵေႃႈ ပဵၼ်ဢၼ်ၶႅမ်ႉလႅပ်ႈယဝ်ႉၶႃႈ။ ႁူမ်ႈႁွမ်းၵၼ် 60% ယႃႇပေသဵတ်းလၢႆၶႃႈ။ သိူဝ်ႈၶူဝ်းသိုၵ်းဢၼ်ဝႃႈ SSPP ဢၼ်ဝႃႈၼၼ်ႉ ယႃႇပေသဵတ်းလၢႆယဝ်ႉ။ ၼႂ်းဝၼ်းမိူဝ်ႈၼႆႉ မၼ်းပဵၼ်ၶူဝ်းမေႇၵႃႇလီႇပႅတ်ႈယဝ်ႉၶႃႈ။ ၽႂ်ၶႂ်ႈသႂ်ႇသႂ်ႇ ၽႂ်ၶႂ်ႈၼုင်ႈၼုင်ႈ ၽႂ်ၶႂ်ႈႁဵတ်းမိူဝ်ႈၵေႃႈ လွင်ႈတၢင်းၵႅၵ်ႉၼၼ်ႉ တေၵႂႃႇတူၵ်းတီႈတႆး ဢၼ်ပဵၼ်ၸုမ်းၶူဝ်းၶဵဝ်ၼၼ်ႉၵူၺ်း။ ၵမ်းၼႆႉ ဢၼ်ပဵၼ်တႆးၶူဝ်းၶဵဝ်ၼၼ်ႉသမ်ႉ ပေႃးဢမ်ႇႁပ်ႉလႆႈၵေႃႈ ပေႃးမေႃမီးဢွၵ်းဢေႃၵေႃႈ ဢၼ်ၵူၼ်းမိူင်းလၢတ်ႈ ဢၼ်ၵူၼ်းမိူင်းဝႃႈယူႇၼႆႉ သမ်ႉၽိတ်းၸႂ်ထႅင်ႈ။ ဢၼ်ၼႆႉၶႃႈၼႃႇ တေလၢတ်ႈၼႄ လၢတ်ႈဢဝ်ၵုသူဝ်ႇမၼ်းၶႃႈ။ မိူၼ်ၸိူင်ႉၼင်ႇ ၽူႈၶၢၼ်ပၢၵ်ႇသူ လႄႈ ၽူႈတႅမ်ႈတၢင်ႇၶၢဝ်ႇသူ ၸိူဝ်းၼၼ်ႉၼႆႉ ၵွပ်ႈပိူဝ်ႈသူဢမ်ႇႁႄႉႁၢမ်ႈၵၼ်လႆႈ ၼိုင်ႈၶဝ်သႄႉ ၼိုင်ႈသူၶႅၼ်း ၸူမ်းမႃးၸႃႉ ဢၼ်သူဢမ်ႇၶႂ်ႈႁူမ်ႈႁွမ်းၸွမ်းၵၼ်ၼၼ်ႉ ၼိုင်ႈၶဝ်မိူၵ်ႈတေႃႇၵူၼ်းမိူင်းၵႃႈႁိုဝ် ၼိုင်ႈၶဝ်ၶႅၼ်းလီၸႂ်တၢၼ်ႇၼၼ်ႉၼႃႇ ၸႃႉဢၼ်ၶဝ်ဢမ်ႇၶႂ်ႈႁႂ်ႈတႆးၽွမ်ႉၵၼ်။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ ၸုမ်းသင်ႇၶႃႇရႁၢၼ်းၶဝ်ၵေႃႈ ၼႄဝႃႈ ဢဝ်သိုၵ်းၶူဝ်းလၢႆး သွၼ်ႈသိူင်ႇဝႆႉပၼ် ဢွၵ်းဢေႃမႃးတီႈလႂ် မႃးသႂ်ႇဝႆႉၼႂ်းႁူဝ်မိူင်းဢႃႈ။ ၵူၼ်းမိူင်းတႆးၵေႃႈ ပဵၼ်ၵူၼ်းမိူင်းတႆးပွတ်းႁွင်ႇၵူၺ်းလူး၊ ဢမ်ႇလူဝ်ႇလႆႈမီးၸုမ်းသင်ႇၶႃႇၶဝ် မႃးဢဝ်သိူင်ႇဢဝ်သိမ်းလူး။ မၼ်းဢမ်ႇၸႂ်ႈၶွင်ၸႂ်ႉၶွင်သွႆလူး။ ဢသၢၵ်ႈၵူၼ်းႁဝ်းၼိုင်ႈၵေႃႉၼႆႉ မႂ်းတေဢဝ်လွင်ႈမိူၵ်ႈမိူၵ်ႈၸိူဝ်းၼၼ်ႉၼႆႉ ႁဵတ်းတိုၵ်းတေႃႇၵူၼ်းမိူင်းၼႆႉ ဢဝ်ဢွၵ်းဢေႃမႂ်းဝူၼ်ႉဝႃႈ ဢွၵ်းဢေႃၸၼ်ႉတၢမ်ႇၼၼ်ႉ ဢွၵ်းဢေႃဢၼ်ၸၼ်ႉတႅမ်ႇၼၼ်ႉၼႆႉ ယႃႇဢဝ်မႃးၸႂ်ႉတေႃႇၵူၼ်းတင်းၼမ် ၸွင်ႇလႆႈၼႆႉ ၼႃႇ တေလၢတ်ႈၼႄၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈဝႃႈ ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ၵဝ်ၶႃႈၵေႃႈဢမ်ႇလႆႈၵိၼ်လၵ်းၶႃႈငိုၼ်းလိူၼ် ၼႃႇ ဢမ်ႇလႆႈၵိၼ်လၵ်းၶႃႈငိုၼ်းလိူၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၶဝ်ဢမ်ႇလႆႈႁဵတ်းသင်ႁႃႉ၊ ႁဵတ်းပၢႆးမၢၵ်ႈမီးဝႆႉ၊ ႁဵတ်းပၢႆးမၢၵ်ႈမီး ပုၼ်ႈသၢတ်ႈသူၼ်တူဝ်ၸဝ်ႈၵဝ်ႇ။ ၵူၺ်းၵႃႈ ပၢႆးမၢၵ်ႈမီးၼၼ်ႉ ႁဵတ်းသင်လႃႇ၊ ပေႉၵိၼ်ၵူၼ်းမိူင်း ၼိပ်ႉၸၵ်းၵူၼ်းမိူင်း ယွၼ်းၶွၼ်ႇ ၵဵပ်းၶဝ်ႈ ယွၼ်းငိုၼ်းၵူၼ်းမိူင်း သိမ်းဢဝ်ၶွင်လၢႆၵူၼ်းမိူင်း ဢၼ်ၼႆႉၵူၺ်းၶႃႈလႃႈ။ ၼႂ်းမုၵ်ႉၸုမ်းၶူဝ်းၶဵဝ် ၵူၺ်းၵႃႈ လွၵ်းလၢႆးပၢႆးမၢၵ်ႈမီး ၼႂ်းမိူင်းတႆးႁဝ်းၶႃႈၼႆႉ မီးၵူႈသမ်ႇသႅၼ်းပိူင်ၶႃႈ။ ၵူၺ်းၵႃႈ ဢမ်ႇႁူႉၸၵ်း လဝ်ႈပၢၼ်ႇပိူၼ်ႈယုၵ်ႉၵွင်ႈပွတ်း ယိုဝ်းၶိုၼ်ႈၽႃႉၵူၺ်းၵေႃႈ ပေႃးယဵဝ်ႈသႂ်ႇၵူၼ်းယဝ်ႉဢႃႈၼႃႇ။ တေလၢတ်ႈၼႄ ပေႃးလွင်ႈသိုၵ်း SSPP ၼႆႉ ဢၼ်ၼႆႉၵေႃႈ ၸၢႆးသိူဝ်ႁၢၼ်ၼႆႉၼေႃႈ ၸၢႆးသိူဝ်ႁၢၼ်ၼႆႉၶႃႈ။ ဢၢႆႈတႆးဢွၼ်ႇ ပၼ်တၢင်းႁၼ်ထိုင် မုၵ်ႉၸုမ်းဝၢၼ်ႈႁႆးဝႃႈ ပေႃးၺွပ်းလႆႈၽူႈၵဵဝ်ႇၶွင်ႈၶူဝ်းလၢႆး ႁႂ်ႈႁႅမ်တၢႆ ယႃႇပေပွႆႇဝႆႉၼႆ ၸုမ်းဝၢၼ်ႈႁႆးၵေႃႈ ႁဵတ်းၼႄၼမ်ႉၼႄတူဝ်ယဝ်ႉ။ မိူၼ်ၸိူင်ႉၼင်ႇ ဢၢႆႈၸၢႆးပီးၼၼ်ႉ လႆႈပဵၼ်သိုၵ်းၵိုတ်းယင်ႉ လႆႈၽဵတ်းသိုၵ်း 5 ပီသေ လႆႈၵိုတ်းလိုဝ်ႈမႃး ၶၢဝ်းတၢင်း 3 ပီယဝ်ႉ။ ဢၼ်ၼႆႉ SSPP တိုၵ်ႉထၢင်ႇထိူမ်ဝႃႈ ပဵၼ်ၵူၼ်းတေႃႉတၢင်ႇမၢၵ်ႇပၼ် သိုၵ်းၶူဝ်းလၢႆးၼႆသေ ႁႅမ်တၢႆပႅတ်ႈ။ ဢၼ်ၼႆႉ မၼ်းပဵၼ်လွင်ႈတၢင်းၵႅၵ်ႉ ၼႂ်းမုၵ်ႉၸုမ်းၶူဝ်းၶဵဝ်တႄႉတႄႉဝႃႈဝႃႈၶႃႈ။ ဢၼ်တီႈပဵၼ်ၶူဝ်းငိုၼ်းၶူဝ်းၶမ်းပိူၼ်ႈၸိူဝ်းၼၼ်ႉ သမ်ႉဢဝ်ၵႂႃႇပႅတ်ႈလၢႆလၢႆ။ ပီႈၼွင်ႉၸိူဝ်ႉၶိူဝ်းပိူၼ်ႈ ၵႂႃႇထၢမ်ႁႃၶိုၼ်းၵေႃႈ ဢမ်ႇပၼ်ၶိုၼ်း။ ၵွပ်ႈပိူဝ်ႈၼၼ်လႄႈ သိုၵ်းၶူဝ်းၶဵဝ်ၼႆႉ မၼ်းတေပိူင်ႈၵၼ်သင်တင်းၸူၼ်ၼႃႇၼႆ ၽႂ်ဝႃႈဢမ်ႇၸႂ်ႈၼႆ မႃးတွပ်ႇပၼ်ၶႃႈၸႂ်ႉဝႃႈၼႆၼိုင်ႈ ၶႂ်ႈႁူႉၼႃႇ။ ၼႃႇသေၸူၼ်ၵွၼ်ႇၶႃႈဢေႃႈ။ ၸူၼ်ၼႆႉ ပိူၼ်ႈလိူၵ်ႈတီႈမၼ်း ၶဝ်ၸိူဝ်းၼႆႉ ထၢင်ႇထိူမ်ၼႄဝႃႈ ပဵၼ်သိုၵ်းၶူဝ်းလၢႆးႁေ တီႈတႄႉတႄႉ ၶႂ်ႈၸူၼ်ဢဝ်ငိုၼ်းၶမ်းပိူၼ်ႈၼၼ်ႉ ႁႃတၢင်းၽိတ်းပိူၼ်ႈၼႆႉ ဢမ်ႇမီးလႄႈ တႃႇတေဝႃႈ ၵဵဝ်ႇၶွင်ႈတင်းသိုၵ်းၶူဝ်းလၢႆးၼႆႉ ဢၼ်ၶဝ်ဢဝ်တၢႆၼၼ်ႉ ဢမ်ႇၸႂ်ႈၵူၼ်းၸၢဝ်းၶိူဝ်းပိူၼ်ႈသေၵေႃႉၶႃႈ၊ ပဵၼ်ၵူၼ်းၸၢဝ်းၶိူဝ်းတႆးႁဝ်းၶႃႈလၢႆလၢႆ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ပီႈၼွင်ႉၶဝ်ဝူၼ်ႉတူၺ်းၶႃႈလႄႈ။ ပေႃးပဵၼ်ၵူၼ်းၸၢဝ်းၶိူဝ်းပိူၼ်ႈႁဵတ်းၽိတ်းဝႃႈ ပိူၼ်ႈယဵပ်ႇႁူဝ်ၶဝ်ဝႃႈ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ သိုၵ်းၵူဝ်းၵၢင်ႉၶဝ် တူပ်ႇပၼ်ၶဝ်ၼႆႉ ဢမ်ႇၵႂႃႇႁဵတ်းသင် ဢမ်ႇၵႂႃႇထၢင်ႇထိူမ်ဝႃႈ ပဵၼ်ၸႂ်သိုၵ်းၵူဝ်းၵၢင်ႉ ပဵၼ်သၢႆသိုပ်ႇပၼ်သိုၵ်းၵူဝ်းၵၢင်ႉၼႆ ဢမ်ႇႁၼ်ၶဝ်ၵႂႃႇႁဵတ်းမိူင်းတႆးပွတ်းႁွင်ႇၼႆ။ ႁဝ်းတူၺ်းတီႈၼႆႈၵေႃႈ ၵေႃႈႁူႉဢေႃႈၶႃႈၼႃႇ၊ ႁဝ်းတူၺ်းတီႈၼႆႈၵေႃႈ ၵေႃႈႁူႉဢေႃႈ။ လွင်ႈတၢင်းၵႅၵ်ႉလႄႈ လွင်ႈတၢင်းပႅတ်ႈလၢႆၶဝ်ၼၼ်ႉ ၶဝ်မိူၵ်ႈတေႃႇတႆးႁဝ်းၵူၺ်း။ ပေႃးဝႃႈၶဝ်မိူၵ်ႈတေႃႇတႆးႁဝ်း ၼႂ်းၸႂ်ၶဝ်ဢမ်ႇၸႂ်ႈတႆး မိူၼ်ၸိူင်ႉၼင်ႇ ႁဝ်းလီလႆႈပိုင်ႈဢိင်ၸုမ်း RCSS ၼႆႉ ၵွတ်ႇလၢင်ႉၽဵဝ်ႈမွႆႈပႅတ်ႈၶဝ်ၵူၺ်း။ ၼႂ်းမိူင်းတႆးပွတ်းၸၢၼ်း ႁိုဝ် မိူင်းတႆးပွတ်းႁွင်ႇ တိုၼ်းဢမ်ႇလူဝ်ႇလႆႈဝႆႉယဝ်ႉ။ ပေႃးဝႃႈၸုမ်းၶူဝ်းၶဵဝ်ၼႆႉ ပေႃးဝႃႈၵေႃႉဢၼ်ပွင်ႇၸႂ်မႃးလႄႈ ပဵၼ်ၸႂ်လႅၵ်ႈလၢႆႈ ထွတ်ႇပႅတ်ႈသိူဝ်ႈၶူဝ်းၶဵဝ်ၼၼ်ႉသေ မႃးယူႇၽၢႆႇထုၵ်ႇမႅၼ်ႈ ပေႃးၼႆၸိုင် ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၸုမ်းသင်ႇၶႃႇရႁၢၼ်းၶဝ် ၵူႈၽၢႆႇၵူႈတၢင်း တိုၼ်းႁူမ်ႈႁွမ်းယုၵ်ႉယွင်ႈဢဝ်ၵုင်ႇမုၼ် လႄႈ ပၼ်ႁႅင်းၸႂ်တႃႇသေႇၶႃႈ။ ဢၼ်ၼႆႉၵေႃႈ တၢင်းပွတ်းႁွင်ႇၼၼ်ႉၵေႃႈ ငိၼ်းဝႃႈ မုၼ်ၸဝ်ႈသင်ႇၶႃႇၵေႃႈ ထုၵ်ႇမၢပ်ႇၼႄဝႃႈ လၵ်ႉဢဝ်ၵူၼ်းၶူဝ်းလၢႆး မႃးသိူင်ႇဝႆႉ ၼႆသေ ၶိုင်တီႉၺွပ်းပႃး မုၼ်ၸဝ်ႈမုၼ်ၸၢင်း တေႃႈလဵဝ် မုၼ်ၸဝ်ႈ လႆႈသတိႁႅင်းယဝ်ႉၼႆ။ ဢၼ်ၼႆႉ တွင်းပႃးၸႂ်တၢင်းၵႅၵ်ႉၶူဝ်းၶဵဝ်ၶႃႈၼႆၼႃႇ။ ပေႃးၶႃႈမႃးတူၺ်းငဝ်းလၢႆးၸိူင်ႉၼႆၼႃႇ လွင်ႈတၢင်းၵႅၵ်ႉ လွင်ႈတၢင်းပႅတ်ႈလၢႆ SSPP ၼႆႉ လီလႆႈယုၵ်ႉယွင်ႈဢဝ်ၵုင်ႇမုၼ်ၶဝ်ယူႇႁႃႉ၊ လီလႆႈဢဝ်တၢင်းၸဵၼ်းၸႃးၶဝ်ဝႆႉယူႇႁႃႉၼႆ ၶိုၼ်းဝူၼ်ႉတူၺ်းလီလီၶႃႈလႄႈ။ ၵဝ်ၶႃႈၸၢႆးဝၼ်းတႄႉ တိုၼ်းယုၵ်ႉယွင်ႈ တိုၼ်းဢဝ်ၵုင်ႇမုၼ်ၶဝ်ဝႆႉႁႂ်ႈဢိတ်းၶႃႈ။ ပေႃးဝႃႈၸႂ်မိူၵ်ႈၸႂ်ၵႅၵ်ႉၶဝ်ၼႆႉ မၼ်းပဵၼ်ၸိူင်ႉၼႆႁႅင်းၼႃႇယဝ်ႉ။ ပေႃးႁဝ်းမႃးတူၺ်း မိူၼ်ၸိူင်ႉၼင်ႇၼႆတႄႉၼေႃႈ ဢၼ်ၼႆႉၵေႃႈ ၶၢဝ်ႇၼႂ်းဝၼ်းထီႉ 10 ၼၼ်ႉၶႃႈၼေႃႈ ၶႃႈလိုမ်းဢဝ်မႃးတၢင်ႇဢွၵ်ႇၵၼ်ၼႆႉ။ ၼႂ်းဝၼ်းထီႉ 15 လိူၼ်ပီ 2025 ၶၢဝ်ႇၶိုတ်းတၼ်း မိူဝ်ႈၼႂ်းဝၼ်းထီႉ 10 ၶၢဝ်းယၢမ်းၵၢင်ၼႂ် လႃႈၸမ် 11 မူင်း ၸုမ်းသိုၵ်းၵူဝ်းၵၢင်ႉ MNDAA ဢဝ်ဢဵၼ်ႁႅင်းတင်းၼမ် ၵႂႃႇႁေႃႈလိုပ်ႈ ၸုမ်းသိုၵ်းတႆး SSPP လႄႈ ၸုမ်းဝႃႉ UWSA ပွမ်တူဝ်ပဵၼ်သိုၵ်းတႆး SSPP ဢၼ်ပၵ်းသဝ်းယူႇဝႆႉ ယူႇတီႈသွင်ၵေး ၸႄႈဝဵင်းသီႇပေႃႉၼၼ်ႉ ထုၵ်ႇၺႃးၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် ႁေႃႈလိုပ်ႈသုတ်ႉပၢႆႈ ၶႄႇၶႄႇလီငၢမ်းယဝ်ႉ လႆႈႁူႉၸွမ်းၶၢဝ်ႇမီးၼင်ႇၼႆ။ ပေႃးၶႂ်ႈႁူႉတီႈၵႂႃႇတီႈမႃး ပႂ်ႉႁပ်ႉဢၢၼ်ႇၶၢဝ်ႇငၢဝ်း ငဝ်းလႅင်းႁုၼ်ႈမႂ်ႇ ၸွမ်းၽၢႆႇလင်ၼႆႉ လႆႈယူႇၶႃႈ မႂ်ႇသုင်ၶႃႈ ၼႆၶႃႈၼေႃႈ။ ၵေႃႈၸိူင်ႉဢၼ်ၼႆႉၵေႃႈ သႅင်ႈၵိုင်ႇမိူင်း တေႁိူဝ်းယူႇဝၼ်းၼိုင်ႈ တႅမ်ႈတၢင်ႇဝႆႉၶႃႈၼႃႈ။ ပဵၼ်ၸိူင်ႉႁိုဝ်လႃႇၼႆ ပေႃးႁဝ်းမႃးတူၺ်း ပေႃးႁဝ်းမႃးတူၺ်းငဝ်းလၢႆးတႄႉတႄႉၼၼ်ႉၼႆ တေပဵၼ်ၸိူင်ႉၼၼ်ၵူၺ်းၶႃႈ။ ၼႂ်းၸုမ်း SSPP ဢမ်ႇမီးသင်လီၼႆ ႁဝ်းၵေႃႈႁူႉၵၼ်ယူႇလႃႈ။ ပေႃးပိူၼ်ႈမၢင်တႄႉတႄႉၼႆ ၵႃႈလႆႈၵဵပ်းၶူၼ်ႉ သွင်ႇယွၵ်းယွၵ်းယႅၵ်ႉယႅၵ်ႉ ၵွင်ႈမၢႆၵေႃႈ ၶွင်မၼ်းယိုဝ်းဢမ်ႇလႆႈၼႃႇၼေႃႈ ၸၢင်ႈႁဵတ်းႁိုဝ်။ ၵွင်ႈမၢႆၵေႃႈ ပုင်ႇၽၢင်ႁၢင်ႈမၼ်းၵူၺ်းၼႃႇ မၢႆၵူၺ်းၵႃႈ မၢၵ်ႇၶမ်ႁူင်းဝႆႉ ယိုဝ်းဢမ်ႇဢွၵ်ႇလူးၼေႃႈ ၸၢင်ႈႁဵတ်းႁိုဝ်လႃႇ။ ဢီႇဢၢမ်းမႆႈတဵင်ႈၵွၼ်ႇၼေႃႈ။ လမ်းၶၢတ်ႈၸွမ်းငဝ်းလၢႆး SSPP ၼိုင်ႈ SSPP ၼႆႉ ဝႆႉဢူၺ်းလီပဵၼ်ယႂ်ႇ ဢဝ်ဢူၺ်းလီပဵၼ်ယႂ်ႇ သႂ်ႇဝႃႈ ႁဝ်းဢူၺ်းလီႁူဝ်မႃႇပဵင်းၵၼ်ၼႆ။ ၼႆသွင် ပိၵ်ႉသမ်ႉဝႃႈ SSPP ဢဝ်ဢူၺ်းလီပဵၼ်ယႂ်ႇၼႆသေတႃႉ ၵူၺ်းၵႃႈ ၼႂ်းသၢႆတႃဢူၺ်းလီ SSPP ၵေႃႈ ဢမ်ႇမီးလွင်ႈဢၼ်ၼႃႇသင်တႃႇဢူၺ်းလီ။ သၢမ် ယၢမ်းလဵဝ် ၵူဝ်းၵၢင်ႉ MNDAA ပလွင် TNLA ၵေႃႈ ဢမ်ႇၼႃႇလူဝ်ႇ SSPP ၼႆ လႆႈႁၼ်ၸႅင်ႈလႅင်းမႃးယူႇၵူႈဝၼ်းယဝ်ႉ။ သီႇ မီးသိုဝ်ႇၶၢဝ်ႇထတ်းဝႆႉဝႃႈ SSPP ၸၢင်ႈပဵၼ်ႁူဝ်ႉပၼ်ၸုမ်းဢူၺ်းလီ လႄႈ ဢူၺ်းလီတေႁႂ်ႈ SSPP ႁိမ်ၼႃႈတီႈ RCSS ထႅင်ႈပွတ်းၸၢၼ်း ၼင်ႇႁိုဝ်ၼႃႈၵၢၼ်ဢူၺ်းလီတေၶိုပ်ႈၼႃႈ။ SSPP ၸၢင်ႈပဵၼ်ႁူဝ်ႉ လႄႈ ပဵၼ်ၶီႈၶႃႈၸုမ်းဢူၺ်းလီၵႂႃႇ ၼၼ်ႉပဵၼ်လႆႈႁူဝ်ပၢၵ်ႇတဵမ်။ ဢၼ်ၼႆႉၶႃႈ ပဵၼ်ၸိူင်ႉႁိုဝ်ၶႃႈၼၼ်ႉ ပေႃးႁဝ်းၶႃႈမႃးတူၺ်းငဝ်းလၢႆးဢၼ်ၼႆႉၼႆ ပေႃးၼႆၸိုင် ပဵၼ်လွင်ႈတၢင်းယၢပ်ႇတႄႉတႄႉၶႃႈၼႃႈ၊ ပဵၼ်လွင်ႈတၢင်းယၢပ်ႇတႄႉတႄႉ။ ဢေႃႈၶႃႈ သိုၵ်းတႆးႁဝ်း SSPP ပွတ်းဢိူင်ႇထုင်ႉမၢဝ်း ၸဝ်ႈႁဝ်းၶဝ် ယႃႇပေထွႆဢွၵ်ႇထုင်ႉမၢဝ်း လႃးလႃးၶႃႈ။ လိုၼ်းသုတ်း ပေႃးၸဝ်ႈႁဝ်းၶဝ် မေႃတူၺ်းထိုင်ဢီးလူႁၵ်ႉၵူၼ်းမိူင်း ယုမ်ႇယမ်ၵူၼ်းမိူင်း တိုၼ်းႁၼ်လီၵမ်ႉထႅမ်ပၼ်ႁႅင်း သိုၵ်းတႆးႁဝ်း SSPP ယူႇၶႃႈ။ ပိူၼ်ႈၶႂ်ႈႁႂ်ႈသိုၵ်းတႆးႁဝ်းမူၺ်ႉ ႁၢႆပွတ်းႁွင်ႇ။ ပေႃးသိုၵ်းတႆးဢမ်ႇမီးပွတ်းႁွင်ႇယဝ်ႉ လွႆးလွႆး ဢမ်ႇႁိုင် ၽႅၼ်ပိူၼ်ႈတေၶတ်းၸႂ် တဵၵ်းတဵင်မိပ်ႇ ငႅၼ်းပေႉၵိၼ်ၵူၼ်းၶိူဝ်းတႆးႁဝ်းဢေႃႈ။ လီၸႃႉတႆးႁဝ်း လီၸႃႉတႆးယူႇၸွမ်းတႆး လီသေယူႇၸွမ်းၶိူဝ်းပိူၼ်ႈ။ ပိူၼ်ႈၼၼ်ႉ ပိူၼ်ႈဢမ်ႇၶႂ်ႈႁႂ်ႈတႆးမီးလိၵ်ႈတႆး၊ ပိူၼ်ႈဢမ်ႇၶႂ်ႈႁၼ်ၸွမ်ပိဝ်ၸိူဝ်ႉၸၢတ်ႈတႆး။ ဢၼ်ၼႆႉၵေႃႈ ၵူၼ်းမိူင်းၵမ်ႉထႅမ်ပၼ်ႁႅင်းဝႆႉတႃႇသေႇ။ ၵူၺ်းၵႃႈ ႁဵတ်းသင်လႄႈ SSPP ၶဝ် ဢမ်ႇဢၢၼ်းၼႃႈ ဢမ်ႇတူၺ်းႁၼ်ၼႃႈၵူၼ်းမိူင်း ဢမ်ႇဢီးလူၵူၼ်းမိူင်း ၸိူဝ်းၼႆႉၶဝ်ၼႃႈ။ တီႈၼႃႈ တီႈၵူဝ်းၵၢင်ႉဝႆႉ ဢၼ်ၶႃႈငိၼ်း တီႈသူပ်းသိုၵ်းၵူဝ်းၵၢင်ႉဝႃႈ ၶူဝ်းၶဵဝ်ပဵၼ်ၶွၼ်ႉတဝ်ႉမၢၼ်ႈ ၶူဝ်းၶဵဝ်ပဵၼ်ၶွၼ်ႉတဝ်ႉမၢၼ်ႈ ၵူၼ်းပၼ်ၶၢဝ်ႇမၢၼ်ႈ ပဵၼ်ၸုမ်းၸွႆႈမၢၼ်ႈၼႆလႄႈ ၵူဝ်းၵၢင်ႉၶဝ် ၶႂ်ႈႁႂ်ႈၶူဝ်းၶဵဝ်ယူႇတၢင်းၸၢၼ်း တၢင်းမိူင်းယႂ်ႇသွင်ၵေး ပွတ်းႁွင်ႇတၢင်း တေဢမ်ႇပၼ်ယူႇ။ ၵွပ်ႈဝႃႈ ယွၼ်ႉၶူဝ်းၶဵဝ်လႄႈ ၵူဝ်လႆႈသုမ်းၼႃႈတီႈၵူဝ်းၵၢင်ႉ ဝႃႈၼႆ။ လႃႈသဵဝ်ႈၼႆႉ ပဵၼ်မီးဝႆႉတႂ်ႈၽႃႇမိုဝ်းၵူဝ်းၵၢင်ႉမၢၼ်ႈ ဢမ်ႇႁတ်းတူင်ႉတူဝ်။ သင်ၶူဝ်းၶဵဝ်ဢမ်ႇမီးယဝ်ႉ မၢၼ်ႈဢမ်ႇမီးၶေႃႈဢၢင်ႈသင် တႃႇၵႂႃႇမႃးသဵၼ်ႈတၢင်းလူင် ဝႃႈၼႆယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ ၼႂ်းဝၼ်းမိူဝ်ႈၼႆႉ ဢၼ်သူၼႄဝႃႈ RCSS ယူႇႁူမ်ႈမၢၼ်ႈႁႃႉ ဢမ်ႇၸႂ်ႈ RCSS ယူႇႁူမ်ႈမၢၼ်ႈ ဢၼ်ဝႃႈၼၼ်ႉ သူၶိုၼ်းဝူၼ်ႉတူၺ်းၶႃႈၼႃႈ။ ဢၼ်ၼႆႉၵေႃႈ တေမီးထႅင်ႈ ပွတ်းဢွၼ်ႇတွၼ်ႈၼိုင်ႈ တေမႃးသိုပ်ႇပၼ်တွၼ်ႈၼႃႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ဝႆႉပဵၼ်တွၼ်ႈသွၼ် ပုၼ်ႈတႃႇ SSPP တေပွင်ႇၸႂ်ႁႃႉ ဢမ်ႇပွင်ႇၸႂ်ၼႆ ၶႃႈႁဝ်းၵေႃႈဢမ်ႇႁူႉ။ ၵူၺ်းၵႃႈ သင်ပွင်ႇၸႂ်ၼႆၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်း။ သင်ဝႃႈဢမ်ႇပွင်ႇၸႂ်ၼႆ ဝၼ်းတၢင်းၼႃႈၼႆႉ ႁဵတ်းႁိုဝ်ၵေႃႈ ႁဵတ်းႁိုဝ်ၵေႃႈ ဝၼ်းတၢင်းၼႃႈၼႆႉ တိုၼ်းတေလူမ်ႉၸူမ်ႁၢႆဢမ်ႇႁၢင်ႉ။ ပေႃးတိုၵ်ႉဝူၼ်ႉဝႃႈ RCSS ပဵၼ် ဢၼ်ၼႆႉၵေႃႈ တေမႃးဢဝ်ၶၢဝ်ႇ SSPP Info တႅမ်ႈတၢင်ႇဝႆႉဢိတ်းၼိုင်ႈၶႃႈၼေႃႈ။ ၽၢႆႇဢၼ် ပေႃႈမႄႈပီႈၼွင်ႉၵူၼ်းမိူင်း ႁၼ်လီၵမ်ႉထႅမ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေတၢင်ႇပၼ်ၼႂ်း ဢဝ်ပွတ်းပွတ်းဢိတ်းၶႃႈၼေႃႈ။ ၽူႈမီးၼမ်ႉၸႂ်ၸေႇတၼႃႇ ၸွႆႈထႅမ်လွင်ႈၵိၼ်ယႅမ်ႉ တီႈၵေႃႉသိုၵ်းၵေႃႉႁၢၼ် SSPP/SSA ဢၼ်မီးၼႂ်းၼႃႈတီႈ ၸႄႈဝဵင်းမၢႆ 22 ၼွင်ၶဵဝ် SSPP Info ဝၼ်းထီႉ 16 5 လိူၼ် ပီ 2025။ ၽူႈမီးၼမ်ႉၸႂ်ၸေႇတၼႃႇ ၸွႆႈထႅမ်လွင်ႈၵိၼ်ယႅမ်ႉ တႃႇၵေႃႉသိုၵ်းၵေႃႉႁၢၼ် SSPP/SSA ဢၼ်တူင်ႉၼိုင်ပၵ်းသဝ်း ၼႂ်းၼႃႈတီႈ ၸႄႈဝဵင်းမၢႆ 22 ၼွင်ၶဵဝ်ၼၼ်ႉ ၼႆယူႇယဝ်ႉ။ မိူဝ်ႈၼႂ်းလိူၼ်မေႇ 14 ဝၼ်းၼၼ်ႉ ၽူႈမီးၼမ်ႉၸႂ်ၸေႇတၼႃႇ ဢၼ်ပဵၼ် ပေႃႈမႄႈၵူၼ်းမိူင်း ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ ဢၼ်ယူႇၼႂ်းၸႄႈဝဵင်းၼွင်ၶဵဝ်ၼၼ်ႉ ၸွႆႈထႅမ်ၵိူဝ် ၼမ်ႉမၼ်းၵိၼ်လႄႈ လွင်ႈၵိၼ်ယႅမ်ႉမၢင်လွင်ႈ တီႈသၢႆသိုၵ်း SSPP ဢၼ်ပၵ်းသဝ်းတူင်ႉၼိုင်ဝႆႉ ၼႂ်းၼႃႈတီႈ ၸႄႈဝဵင်းမၢႆ 22 ၼွင်ၶဵဝ် ၸႄႈတွၼ်ႈမၢႆ 7 ၼၼ်ႉ ၼႆယူႇယဝ်ႉ။ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP မီးတၢင်းယိၼ်းၸူမ်းၶွပ်ႈၸႂ်ထိုင် ပေႃႈမႄႈၵူၼ်းမိူင်း ၽူႈႁၵ်ႉၸိူဝ်ႉၸၢတ်ႈ ၽူႈမီးၼမ်ႉၸႂ်ၸေႇတၼႃႇ ၸိူဝ်းဢၼ်ၸွႆႈထႅမ်မႃး ၶူဝ်းၶွင်ၵိၼ်ယႅမ်ႉ တႃႇသၢႆသိုၵ်းလႄႈ မိူဝ်းၼႃႈမႃးၵေႃႈ တေသိုပ်ႇႁူမ်ႈမိုဝ်းၵၼ်တင်း ပေႃႈမႄႈပီႈၼွင်ႉၵူၼ်းမိူင်း ႁဝ်းၶႃႈသေ ၶတ်းၸႂ်ၵႅတ်ႇၶႄႁႄႉၵင်ႈ ပၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၵႂႃႇ ၸွမ်းလူၺ်ႈငဝ်းလၢႆးၵၢၼ်မိူင်းၵၢၼ်သိုၵ်း ၼွၵ်ႈမိူင်း ၼႂ်းမိူင်း ပၼ်မီးမႃးၼၼ်ႉယူႇယဝ်ႉ။ သင်မိူၼ်ၸိူင်ႉၼင်ႇ ၵႂၢမ်းလၢတ်ႈၼႆႉတႄႉ လီယုၵ်ႉယွင်ႈဢဝ်ၵုင်ႇမုၼ်ယူႇၶႃႈၼႃႇ။ ၵူၺ်းၵႃႈ ၵႂၢမ်းလၢတ်ႈလႄႈ တၢင်းႁဵတ်းၼၼ်ႉ မၼ်းတိုၵ်ႉၵႂႃႇၵၼ်ၽႃႉလႄႈလိၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈပၼ်တၢင်းႁၼ်ထိုင်ဢိတ်းၼိုင်ႈဝႃႈ ပေႃႈမႄႈပီႈၼွင်ႉၵူၼ်းမိူင်း ၵေႃႉဢၼ်ၵႂႃႇၸွႆႈထႅမ်ၼၼ်ႉ ထုၵ်ႇဝိပ်ႇငႅၼ်းႁႃႉ ဢမ်ႇၼၼ် မီးၼမ်ႉၸႂ်ၸေႇတၼႃႇ ႁၵ်ႉလုၵ်ႈၼွင်ႉတပႄးၽၢႆႇတႂ်ႈႁႃႉၼႆ ႁႂ်ႈသပ်းလႅင်းၼႄဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵမ်ႈပႃႈၼမ်ၼႆ တေဢီးလူလုၵ်ႈၼွင်ႉတပႄးပွင်ပၢႆဝႆႉၶႃႈၼႃႇ။ ဢမ်ႇၸႂ်ႈဝႃႈႁၵ်ႉတီႈငဝ်ႈမၼ်း ၵွပ်ႈပိူဝ်ႈဝႃႈ လွင်ႈတၢင်းမိူၵ်ႈၼၼ်ႉ မၼ်းတိုၵ်ႉသုတ်းလီၼႂ်းၸုမ်းၶူဝ်းၶဵဝ်ယဝ်ႉၼႆ။ ပေႃးဝႃႈၸုမ်းၶူဝ်းၶဵဝ်ၼႆ ပေႃးဝႃႈၸုမ်းၼႆ သမ်ႉတင်းမူတ်းၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈၵူၼ်းမိူင်းၵေႃႈ လူဝ်ႇလႆႈမႅင်ႇဝႃႈ ၼႂ်းၸုမ်းၶူဝ်းၶဵဝ်ၼႆႉ မၼ်းတေမီးသွင်ၸၼ်ႉ ၸၼ်ႉၼိူဝ်လႄႈၸၼ်ႉတႂ်ႈ။ ပေႃးဝႃႈၸၼ်ႉတႂ်ႈၼႆႉ ႁဝ်းလီလႆႈဢီးလူ၊ ပေႃးဝႃႈၸၼ်ႉၼိူဝ်ၼႆႉ ႁဝ်းလီလႆႈယွၼ်းသူးႁႂ်ႈၶဝ်တၢႆလႄႈ ၵႂႃႇၶဝ်ႈပၢင်တိုၵ်းတီႈလႂ်ၼႆၵေႃႈ ႁႂ်ႈၶဝ်ၸဵဝ်းငႅၼ်းၸွၼ်ႈၶဝ် ဢၼ်ၼႆႉ ႁႂ်ႈမိူင်းတႆးၸဵဝ်းၵတ်းယဵၼ်ၶိုၼ်ႈယႂ်ႇၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်ၶၢဝ်ႇၸႂ်ဝၼ်း ဝူၼ်ႉဝႃႈ တေလီသေပိူၼ်ႈၼႆၶႃႈၼေႃႈ။